မႂ်ႇသုင် လုၵ်ႈႁဵၼ်းႁဝ်းၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းတေမႃးသိုပ်ႇႁဵၼ်းၵႂႃႇ လိၵ်ႈၶႄႇ ၵႂၢမ်းၶႄႇမၼ်းယဝ်ႉၶႃႈၼေႃႈ။ ၵမ်းၼႆႉတႄႉၼႆႉ ႁဝ်းဢမ်ႇလူဝ်ႇလႆႈလၢတ်ႈၸွမ်းလွင်ႈၽိၼ်းယိၼ်းသင်မၼ်းယဝ်ႉၶႃႈၼေႃႈ။ ၽိၼ်းယိၼ်းမၼ်းၼၼ်ႉၼႆႉ ႁဝ်းလႆႈ လၢႆးလေႃးတူဝ် လိၵ်ႈၶႄႇ ၵႂၢမ်းၶႄႇမၼ်းၸိူဝ်းၼၼ်ႉၼႆႉ ႁဝ်းလႆႈသွၼ်မႃးမူတ်းယဝ်ႉၶႃႈၼေႃႈ။ သင်ဝႃႈလုၵ်ႈႁဵၼ်းႁဝ်းၶဝ် ႁၼ်တူဝ်ၽိၼ်းယိၼ်းမၼ်းၼႆႉ တၢင်းတႂ်ႈမၼ်းၼႆႉ ပဵၼ်ၽိၼ်းယိၼ်းမၼ်းၶႃႈၼေႃႈ။ သင်ဝႃႈႁဝ်းလႆႈႁၼ်ၽိၼ်းယိၼ်းမၼ်းၼႆၵေႃႈ ပွင်ႇဝႃႈလုၵ်ႈႁဵၼ်းႁဝ်းၶဝ် လူဝ်ႇလႆႈမေႃလူမေႃဢၢၼ်ႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ၶူးတီႈၼႆႈၶႃႈၼေႃႈ။ ၼႆႉပဵၼ်ၼိူဝ်ၶႃႈၼေႃႈ ၼိူဝ်။ ၼႆႉသမ်ႉပဵၼ်ဢီး ၸွင်ႇၸႂ်ႈၶႃႈ။ ပေႃးလၢတ်ႈၸိူင်ႉၼႆ လုၵ်ႈႁဵၼ်းႁဝ်းၶဝ် လူဝ်ႇလႆႈပွင်ႇၸႂ်ၶႃႈၼေႃႈ။ ၼိူဝ် ဢီး ၼႆၵေႃႈပဵၼ်ၼီး သမ်ႉပဵၼ်သဵင်သၢမ် ၸွင်ႇၸႂ်ႈၶႃႈ။ ပေႃးပဵၼ်သဵင်သၢမ်ၼႆ ပဵၼ်သဵင်ယၵ်းၶႃႈၼေႃႈ။ ၼိူဝ် ဢီး ၼီး ၼႆၵေႃႈ 三声你 ၼႆၶႃႈၼေႃႈ 你 ၼႆၶႃႈၼေႃႈ။ ဢေႃႈၶႃႈ တူဝ်ၼႆႉသမ်ႉၶႃႈၼေႃႈ ၼႆႉသမ်ႉပဵၼ်ႁိူဝ်း ၸွင်ႇၸႂ်ႈၶႃႈ။ ၼႆႉသမ်ႉပဵၼ်ဢဝ် ၼႆၵေႃႈ ႁိူဝ်း ဢဝ် ၼႆၵေႃႈ ႁဝ်း ၶႃႈၼေႃႈ။ သမ်ႉပဵၼ်သဵင်သၢမ် ၼႆၵေႃႈ ႁဝ်ႇ ၶႃႈၼေႃႈ။ 三声好 ၼႆၶႃႈၼေႃႈ။ 你好 ၼႆၶႃႈၼေႃႈ။ 你好 ၼႆၵေႃႈ ပွင်ႇဝႃႈသင်ၶႃႈ။ လိၵ်ႈၶႄႇမၼ်းၵေႃႈ ၼႆႉပဵၼ်တၢင်းၼိူဝ်ၼႆၶႃႈၼေႃႈ။ 你好 ပွင်ႇဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ငၢႆႈယူႇၶႃႈၼေႃႈ။ ၼႆႉသမ်ႉ 大家好 大家好 မႂ်ႇသုင်ၵူႈၵေႃႉၶႃႈ ၼႆၶႃႈၼေႃႈ။ 大家好 မႂ်ႇသုင်ၵူႈၵေႃႉၶႃႈ။ 大家 ၼႆႉ ပွင်ႇဝႃႈ ၵူႈၵေႃႉၶႃႈၼေႃႈ။ 好 ၼႆၵေႃႈ လီ။ 大家好 ၵူႈၵေႃႉလီ ပွင်ႇဝႃႈ မႂ်ႇသုင်ၵူႈၵေႃႉၶႃႈ ၼႆၸိုင်ၶႃႈၼေႃႈ။ 早上好 早上好 မႂ်ႇသုင်ၵၢင်ၼႂ်ၶႃႈ ၼႆၶႃႈၼေႃႈ။ 早上 ၼႆႉ ပွင်ႇဝႃႈ ၵၢင်ၼႂ်ၶႃႈၼေႃႈ။ 好 ၼႆၵေႃႈ လီ။ 早上好 ၵၢင်ၼႂ်လီ ၼႆၵေႃႈ ပွင်ႇဝႃႈ မႂ်ႇသုင်ၵၢင်ၼႂ်ၶႃႈ ၼႆၶႃႈၼေႃႈ။ 晚上好 晚上好 ၼႆၵေႃႈ မႂ်ႇသုင်ဝၢႆးဝၼ်းၶႃႈ ၼႆၶႃႈၼေႃႈ။ 晚上 ပွင်ႇဝႃႈသင်ၶႃႈ။ ပွင်ႇဝႃႈ ဝၢႆးဝၼ်းၶႃႈၼေႃႈ။ 好 ၼႆႉ လီ။ 晚上好 ဝၢႆးဝၼ်းလီ ၼႆၵေႃႈ ပွင်ႇဝႃႈ မႂ်ႇသုင်ဝၢႆးဝၼ်းၼၼ်ႉၶႃႈၼေႃႈ။ ၼႆႉသမ်ႉ 晚安 晚安 ၼႆၶႃႈၼေႃႈ။ 晚安 ၼႆႉ ပွင်ႇဝႃႈ မႂ်ႇသုင်ၵၢင်ၶမ်ႈၶႃႈၼေႃႈ။ တီႈမၼ်းၼႆႉ 晚安 ၼႆႉ မၼ်းပွင်ႇဝႃႈ မွၼ်းမွၼ်းၵၢင်ၶမ်ႈၸိူင်ႉၶႃႈၼေႃႈ။ Good night ၼၼ်ႉၶႃႈၼေႃႈ။ Good night ၼႆၵေႃႈ 晚安 ၼႆႉ ပွင်ႇဝႃႈ good night ၶႃႈၼေႃႈ။ 你怎么样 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 မႂ်းပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ 你 ၼႆႉ ပွင်ႇဝႃႈ မႂ်းၶႃႈၼေႃႈ။ 怎么样 ၼႆၵေႃႈ ပဵၼ်ၸိူင်ႉႁိုဝ်ၶႃႈၼေႃႈ။ 怎么样 ပဵၼ်ၸိူင်ႉႁိုဝ်ၶႃႈ။ 你怎么样 မႂ်းပဵၼ်ၸိူင်ႉႁိုဝ် ၼႆၵေႃႈ ပွင်ႇဝႃႈ ယူႇလီယူႇႁႃႉ ၶျၢမ်းသႃႇယူႇႁႃႉ ၸိူင်ႉၶႃႈၼေႃႈ။ ဢူဝ်ႇၶေႇ ၽိၼ်းယိၼ်းမၼ်းမီးတီႈလႂ်ၼႆၶႃႈၼေႃႈ ဢမ်ႇယၢပ်ႇၶႃႈၼေႃႈ။ ၵမ်းၼႆႉ ၵေႃႉၼႆႉ ၸင်ႇၶိုၼ်းတွပ်ႇၵႂႃႇဝႃႈ 我很好 我很好 ၼႆၵေႃႈ ယူႇလီယူႇၶႃႈ ၼႆၶႃႈၼေႃႈ။ 我 ၼႆႉ ပွင်ႇဝႃႈ ၵဝ်၊ 很 ၼႆႉ ပွင်ႇဝႃႈ ၼႃႇၼႃႇၶႃႈၼေႃႈ။ 好 ၼႆႉ ပွင်ႇဝႃႈ လီ။ 我很好 ၼႆၵေႃႈ ၵဝ်လီၼႃႇၼႃႇ ၵဝ်လီၼႃႇၼႃႇ ၼႆၵေႃႈ ပွင်ႇဝႃႈ ၵဝ်ယူႇလီၼႃႇၼႃႇ ၼႆၸိုင်ၶႃႈၼေႃႈ။ 我很好 ၵဝ်ယူႇလီယူႇ ၼႆၸိုင်ၶႃႈၼေႃႈ။ ဢူဝ်ႇၶေႇ ႁဵၼ်းၵႂႃႇလွႆးလွႆးၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉၶႃႈၼေႃႈ။ ၼႆႉပဵၼ် ဢူး ၸွင်ႇၼႆၶႃႈ။ ဢူး ဢၼ် ၼႆၵေႃႈ ဢူး ဢၼ် ၼႆၵေႃႈ မၼ်းပဵၼ် ဝ ၶႃႈၼေႃႈ။ ဢူး ဢၼ် ဝၼ်း သမ်ႉပဵၼ်သဵင်သၢမ် ၼႆၵေႃႈ ဝၢၼ် ၼၼ်ႉၶႃႈၼေႃႈ။ ၼႆႉသမ်ႉပဵၼ် ဢၼ် ၼႆၵေႃႈ ဝၢၼ်ဢၼ် ၼႆၸိုင်ၶႃႈၼေႃႈ။ ဢေႃႈၶႃႈ ႁဵၼ်းၵႂႃႇလွႆးၶႃႈၼေႃႈ ဢမ်ႇယၢပ်ႇၶႃႈၼေႃႈ။